လၢႆလၢႆၵေႃႉ လႆႈႁူမ်ႈႁႅင်းၵၼ်သေ မႃးၼႄၽိင်ႈငႄႈၽိင်ႈထုင်းႁဝ်းၶႃႈၼႆၶႃႈၼေႃႈ။ မၢင်ၸိူဝ်းတေဝႃႈ ပီမႂ်ႇတႆးၼႆႉ ပိူၼ်ႈၵျေႃႇလၢႆလၢႆၵူၺ်းႁႃႉၼႆ ဢမ်ႇၸႂ်ႈၶႃႈၼေႃႈ။ ႁဝ်းၶႃႈမီးတိုဝ်ႉတၢင်းလႆႈမႃးၼႄၽိင်ႈငႄႈၽိင်ႈထုင်းတႆးႁဝ်းၶႃႈၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈပီႈၼွင်ႉၼွင်ႉၶႃႈ ၶႂ်ႈပၼ်ႁႅင်းၼွင်ႉယဵဝ်းၶႃႈၼႆၵေႃႈ သိုဝ်ႉၶူဝ်းမွၵ်ႇဢွၼ်ႇႁေ မႃးတွၼ်ႈမႃးသူပ်းပၼ်ၶူဝ်းမွၵ်ႇလႆႈယူႇၼႆၶႃႈၼေႃႈ။ ႁဝ်းၶႃႈၶၢႆဝႆႉယူႇတီႈတၢင်းၶၢင်ႈၶဵင်ႇႁဝ်းၶႃႈၶႃႈဢေႃႈ။ ၼိုင်ႈၶူဝ်းလႂ် 20 ဝၢတ်ႇၵူၺ်းၶႃႈ။